မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီႇလိူၼ်မူၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း မိၼ်းဢွင်ႇလၢႆႇ ၵႂႃႇမိူင်းၶႄႇ ၶၢဝ်းတၢင်း 5 ဝၼ်း တႃႇႁူပ်ႉထူပ်းၸွမ်ၸိုင်ႈၶႄႇ။ ဝၼ်းထီႉ 15 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၼႂ် မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇ ပိူဝ်ႈတႃႇႁူပ်ႉထူပ်း သီႇၸိၼ်ႈၽိင် ၸွမ်ၸိုင်ႈမိူင်းၶႄႇ ဝႃႈၼႆဝႆႉ။ ၸွမ်းၼင်ႇၸွမ်ၸိုင်ႈမိူင်းၶႄႇ ပွၵ်ႈမွၵ်ႇမႃးသေ မိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း လုၵ်ႉတီႈၶူင်ႇႁိူဝ်းမိၼ်သိုၵ်း ဝဵင်းလူင်ၼေႇပျီႇတေႃႇ ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇ တင်ႈတႄႇဝၼ်းထီႉ 15 ထိုင် 19 လိူၼ်ထူၼ်ႈ 6 ပီ 2026 ၼႂ်းၶၢဝ်းတၢင်း 5 ဝၼ်း။ ၶၢဝ်းတၢင်းၼၼ်ႉ မိၼ်းဢွင်ႇလၢႆႇ ႁွင်ႉဢဝ်ပႃးၸုမ်းတူဝ်တႅၼ်းလူင်ပွင်ၸိုင်ႈသိုၵ်းမၢၼ်ႈ ဢၼ်တေႁူပ်ႉဢုပ်ႇၸွမ်းၽွင်းလူင်မိူင်းၶႄႇ ႁူဝ်ပဝ်ႈၵေႃႇမတီႇၶွၼ်ႇၵရႅတ်ႉၸိူဝ်ႉၸၢတ်ႈၶႄႇ ၸဵမ်ၸိူဝ်းၼႆႉ။ မိူဝ်ႈပူၼ်ႉမႃး လိူၼ်ၸုၼ်ႇ 5 ဝၼ်းၼၼ်ႉၵေႃႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ဝၢင်ႇယီႇ ႁူပ်ႉထူပ်းၵၼ်တင်း ဢူးတိၼ်ႇမွင်ႇသူၺ်ႇ ၽွင်းလူင်ၽၢႆႇၵၢၼ်မိူင်း ၼႂ်းၸုမ်းလူင်ပွင်ၸိုင်ႈယိုတ်းမိူင်းယဝ်ႉ ပွၵ်ႈၼိုင်ႈယဝ်ႉ ဝႃႈၼႆ။ လႆႈႁူႉဝႃႈ မိၼ်းဢွင်ႇလၢႆႇ ဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇပွၵ်ႈၼႆႉ လမ်ႇလွင်ႈတွၼ်ႈတႃႇလူင်ပွင်ၸိုင်ႈယိုတ်းမိူင်းတႄႉတႄႉသေ ယိူင်းဢၢၼ်းႁႂ်ႈၸိုင်ႈမိူင်းၼွၵ်ႈယွမ်းႁပ်ႉလႄႈ ၵမ်ႉထႅမ်ႁၼ်လီၼိူဝ်လူင်ပွင်ၸိုင်ႈယိုတ်းမိူင်းမႃးၵူၺ်းဢမ်ႇၵႃး ပဵၼ်တႃႇႁူမ်ႈမိုဝ်းၵၼ်တင်းၸိုင်ႈမိူင်းဢၼ်မီးဢဵၼ်ႁႅင်းယႂ်ႇသေ ႁဵတ်းသၢင်ႈၵၢၼ်ငၢၼ်းၵႂႃႇလႆႈတႄႉတႄႉၼၼ်ႉၼႆ Global Times ႁၢႆးငၢၼ်းဝႆႉၼင်ႇၼႆ။ ၽၢႆႇသိုဝ်ႇၶၢဝ်ႇမိူင်းၶႄႇတႄႉ ႁၢႆးငၢၼ်းဢွၵ်ႇဝႆႉဝႃႈ ၼႂ်းၶၢဝ်းတၢင်းပွၵ်ႈၼႆႉ လမ်ႇလွင်ႈတႃႇၶၵ်ႉၵၢၼ်ၵႂၢတ်ႇလၢင်ႉၸုမ်းႁဵတ်းၵၢၼ်ၸႃးၽႅၼ်ႉၸွမ်းလႅၼ်လိၼ် လႄႈ ၶူင်းၵၢၼ်သဵၼ်ႈတၢင်းႁွပ်ႈလူၵ်ႈ BRI တင်းၶူင်းၵၢၼ်ၵေႃႇသၢင်ႈႁူင်းၵေႃႇၵႆႇ လႄႈ တႃႈႁိူဝ်းၼမ်ႉလိုၵ်ႉ ၸဵမ်ၸိူဝ်းၼႆႉ ဝႃႈၼႆ။ မိၼ်းဢွင်ႇလၢႆႇၼႆႉ ဝၢႆးလင်လႆႈၶိုၼ်ႈၸၼ်ႉပဵၼ်ၸွမ်ၸိုင်ႈမႃး ဢွၵ်ႇၶၢဝ်းတၢင်းၵႂႃႇႁူပ်ႉထူပ်းတင်းၸွမ်ၸိုင်ႈမိူင်းဢိၼ်းတီးယႃး မိူဝ်ႈလိူၼ်မေႇ ဝၼ်းထီႉ 31 ထိုင်လိူၼ်ၸုၼ်ႇ ဝၼ်းထီႉ 3 ပဵၼ်ပွၵ်ႈၵမ်းႁႅၵ်ႈယဝ်ႉ ၶိုၼ်းဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇပွၵ်ႈၼႆႉ ပဵၼ်ၵမ်းထီႉသွင် ဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ် ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵၢင်ႉၵႄႇဝဵင်းပၢင်လႃး ပၢင်တလႃႉ ထုၵ်ႇၶႃႈႁႅမ်တၢႆ။ ၵၢင်ႉၵႄႇဝၢၼ်ႈၸၼ်ႇတီႇၵုင်း ဝဵင်းပၢင်လႃး ၸိုင်ႈတႆးပွတ်းၸၢၼ်း ၺႃးၸုမ်းဢမ်ႇႁူႉၽၢႆႇၶႃႈႁႅမ်တၢႆ မိူဝ်ႈၼႂ်းဝၼ်းထီႉ 13 လိူၼ်ထူၼ်ႈ 6 ပီ 2026 ယၢမ်းၵၢင်ၶမ်ႈ ဢူးၸေႃႇသေႃး ဢႃႇယု 40 ပီ ပဵၼ်ၸုမ်းဢမ်ႇႁူႉၽၢႆႇ ႁႅမ်တၢႆၵိုၵ်းႁိူၼ်းဝႆႉ။ ဝၢႆးၼၼ်ႉ သိုၵ်းမၢၼ်ႈထႅမ်ႁႅင်း ၶဝ်ႈဢဝ်ႁူမ်ႇလူမ်ႈ ၵူတ်ႇထတ်းပိုၼ်ႉတီႈဝႆႉႁၢဝ်ႈႁႅင်း။ ၵူၼ်းၸၢႆးပိုၼ်ႉတီႈဝဵင်းပၢင်လႃး လၢတ်ႈတီႈၽူႈတွႆႇႁွၵ်ႈဝႃႈ ၸုမ်းလႂ်ၶဝ်ၶႃႈႁႅမ်ၵႂႃႇၵေႃႈဢမ်ႇႁူႉ။ တၢင်းႁဝ်းၶႃႈၼႆႉ ၵၢင်ႉၵႄႇၼႆႉ ၵႆႉထုၵ်ႇၶႃႈႁႅမ်ၼႃႇ။ တေႃႈလဵဝ်ၼႆႉၵေႃႈ လႅပ်ႈတေပဵၼ်လွင်ႈဢမ်ႇပေႃးၸႂ်ၵၼ်ၵူၺ်း။ ၵူၺ်းၵႃႈ ပဵၼ်လွင်ႈသင်တႄႉတႄႉၼႆတႄႉ ၽႂ်ၵေႃႈဢမ်ႇလႆႈႁူႉလီလီ။ ၼႂ်းဝဵင်းၵေႃႈ တေႃႈလဵဝ် သိုၵ်းမၢၼ်ႈၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်းဝႆႉ ဝႃႈၼႆ။ ၵူၼ်းဝဵင်းပိုၼ်ႉတီႈတႄႉ လၢတ်ႈဝႃႈ ယၢမ်ႈမီးၶၢဝ်ႇလိုဝ်းလွင်ႈၵၢင်ႉၵႄႇၵေႃႉၼႆႉ မီးပိုၼ်းၵဵဝ်ႇၵပ်းလွင်ႈလႅၼ်ၵိၼ်ငိုၼ်းၵွင်ၵၢင် တႃႇၸွႆႈထႅမ်ၵူၼ်းဢမ်ႇၵႅၼ်ႇၶႅင်ၼႂ်းပိုၼ်ႉတီႈ ၵွပ်ႈၼႆလႄႈ ပဵၼ်ၵႂႃႇႁိုဝ်ဢမ်ႇႁူႉၼႆယူႇ။ လွင်ႈၼႆႉ ၽူႈတွႆႇႁွၵ်ႈတိုၵ်ႉၸွပ်ႇတူၺ်းယူႇ။ မိူၼ်ၼင်ႇၼႆ ၼႂ်းႁူဝ်လိူၼ်ၸုၼ်ႇၼႆႉၵေႃႈ ပျူႇသေႃးထီးဝၢၼ်ႈမျၢႆႇ မျၢႆႇၸေးယႂႃႇ ၸရိၼ်းယႂႃႇငၢၼ်း ၼႂ်းၸိုင်ႈတႆးပွတ်းၸၢၼ်း ၵေႃႉၼိုင်ႈ ထုၵ်ႇၸုမ်းဢမ်ႇႁူႉၽၢႆႇ ႁဵတ်းႁၢႆႉႁႅမ်တၢႆသေ ပႅတ်ႈဝႆႉတီႈၵွင်ယုၵ်းယၵ်း။ ၵူၼ်းၸၢႆးယူႇဝဵင်းယႂႃႇငၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈဝၢၼ်ႈမျၢႆႇၵေႃႈ ပျူႇသေႃးထီးထုၵ်ႇၶႃႈႁႅမ် တူဝ်တၢႆမၼ်းၶဝ်ၵႂႃႇပႅတ်ႈဝႆႉတီႈၵွင်ယုၵ်းယၵ်း။ တီႈတူဝ်တၢႆၼၼ်ႉ ပဵၼ်ႁွႆးမိတ်ႈတႅင်းဝႆႉတင်းၼမ်။ တေႃႈလဵဝ် တီႈမျၢႆႇၼႆႉ သိုၵ်းမၢၼ်ႈၶဝ်ႈပၵ်းတပ်ႉဝႆႉယဝ်ႉၵေႃႈ ၵူတ်ႇထတ်းႁၢဝ်ႈႁႅင်း။ ပေႃးမီးသိုၵ်းမၢၼ်ႈၼႆ ၵူၼ်းမိူင်းၵေႃႈ ယူႇယၢပ်ႇၵိၼ်းၸႂ်ၼႃႇ ဝႃႈၼႆ။ ၵၢင်ႉၵႄႇ ပျူႇၸေႃးထီးၶဝ် ၵႆႉၺႃးၶႃႈႁႅမ်လႄႈ ယၢမ်းလဵဝ် တီႈဝဵင်းယႂႃႇငၢၼ်းၼႆႉ ဢမ်ႇမီးၽႂ်ၶႂ်ႈႁဵတ်းၵၢင်ႉၵႄႇယဝ်ႉ။ ၸွမ်းၼင်ႇသဵၼ်ႈမၢႆ ဢၼ်ၽူႈတွႆႇႁွၵ်ႈၵဵပ်းဝႆႉၼၼ်ႉတႄႉ ၼႂ်းလိူၼ်မေႇလိူၼ်လဵဝ် ၵူၼ်းမိူင်းၵၢင်ႉၵႄႇလႄႈ ပျူႇသေႃးထီး ထုၵ်ႇႁဵတ်းႁၢႆႉႁႅမ်တၢႆ မီးၵဝ်ႈၵေႃႉ။ ဝၢႆးလင်တပ်ႉသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းၼႆႉ ၼႂ်းၸႄႈဝဵင်းယႂႃႇငၢၼ်း ၵူၼ်းမိူင်းထုၵ်ႇႁဵတ်းႁၢႆႉႁႅမ်တၢႆလၢႆလၢႆၵေႃႉ။ ၸိူဝ်းပဵၼ်ပူႇၵၢင်ႉပူႇၵႄႇၵေႃႈ ထုၵ်ႇၸုမ်းဢမ်ႇႁူႉၽၢႆႇ ႁဵတ်းႁၢႆႉႁႅမ်တၢႆ။ ၵူၼ်းၸိူဝ်းဢၼ်သိုၵ်းမၢၼ်ႈထၢင်ႇထိူမ်ဝႃႈ ၵဵဝ်ႇၶွင်ႈၸွမ်းတင်းၸုမ်းလုၵ်ႉၽိုၼ်ႉၼၼ်ႉၵေႃႈ ထုၵ်ႇတီႉၺွပ်း ဝႃႈၼႆ မီးတင်းၼမ်ယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထႆးပိုၼ်ၽၢဝ်ႇ ၵၢၼ်ငၢၼ်းႁႅင်းၵၢၼ် ဢမ်ႇမီးသုၼ်ႇႁဵတ်း။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈထႆး ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ သႅၼ်းၵၢၼ်ငၢၼ်း ဢၼ်ႁႅင်းၵၢၼ်ၸိူဝ်းယူႇသဝ်းၼႂ်းမိူင်းထႆး ႁဵတ်းလႆႈလႄႈ ဢမ်ႇႁဵတ်းလႆႈၼင်ႇႁိုဝ် ၼၢႆးၸၢင်ႈ တင်းႁႅင်းၵၢၼ် ပေႃးတေၾၢင်ႉဝႄႈဝႆႉ ဝႃႈၼႆ။ ႁွင်ႈၵၢၼ်သိုဝ်ႇၶၢဝ်ႇထႆး ထႆးၼေးသျိၼ်း ႁၢႆးငၢၼ်းဢွၵ်ႇဝႃႈ ႁႅင်းၵၢၼ်ၸိူဝ်းမီးဝႂ်ႁဵတ်းၵၢၼ် Work Permit တဵမ်ထူၼ်ႈၵေႃႈ ၵၢၼ်ဢၼ်မီးသုၼ်ႇႁဵတ်းလႆႈၼႆႉ မီးယူႇ 10 သႅၼ်းလႄႈ မၢင်ၵေႃႉထၢင်ႇဝႃႈ ပေႃးမီးဝႂ်ႁဵတ်းၵၢၼ်တဵမ်ထူၼ်ႈယူႇၵေႃႈ ႁဵတ်းလႆႈၵူႈလွင်ႈၼႆ ႁၼ်ၽိတ်းဝႆႉၸိူင်ႉၼႆလႄႈ ၾၢႆႇၸဝ်ႈၼႃႈတီႈၶဝ် ၸင်ႇလႆႈပိုၼ်ၽၢဝ်ႇပၼ်ၾၢင်ႉ ႁႂ်ႈပဵၼ်တၢင်းၵၢၼ်ထႅင်ႈၼႆယဝ်ႉ။ ၸွမ်းၼင်ႇပၵ်းပိူင်ၾိင်ႈမိူင်း မိူင်းထႆးမီးဝႆႉၼၼ်ႉ ၾၢႆႇလူင်ပွင်ၸိုင်ႈထႆးၶဝ် မၵ်းမၼ်ႈၸႅၵ်ႇဝႆႉ ပေႃးပဵၼ်ၵူၼ်းထႆးၸိုင် ႁဵတ်းလႆႈၵၢၼ်သႅၼ်းလႂ်၊ ပေႃးပဵၼ်ၵူၼ်းမိူင်းၼွၵ်ႈ ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးၸိုင် ႁဵတ်းလႆႈၵၢၼ်သႅၼ်းလႂ်ၼႆ ၸဵမ်ၸိူဝ်းၼႆႉ။ ၵၢၼ်ငၢၼ်း 10 သႅၼ်း ဢၼ်ႁႅင်းၵၢၼ်ၸိူဝ်းယူႇသဝ်းဝႆႉၼႂ်းမိူင်းထႆး ဢမ်ႇႁဵတ်းလႆႈၼၼ်ႉ ၶၢႆတၢင်းၶၢႆ ၸွမ်းၼိူဝ်သဵၼ်ႈတၢင်း ႁိမ်းၶၢင်ႈတၢင်း ႁဵတ်းၼၢႆးၼႃႈပွႆးၸႃး ႁၢင်ႈၶိူင်ႈၵၢပ်ႇ ၼဵပ်ႉတိၼ်ၼဵပ်ႉမိုဝ်း ယူႇၼႂ်းလၢၼ်ႉႁၢင်ႈၶိူင်ႈသေ ႁဵတ်းႁၢင်ႈပၼ်ၶႅၵ်ႇ၊ ၵၢၼ်မိပ်ႇၼူတ်ႈ၊ ၵၢၼ်ႁေႃႈလူတ်ႉၵႃး ႁွင်ႉၶႅၵ်ႇဢႅဝ်ႇယဵမ်ႈ ထွင်ႈထဵဝ်ႈ၊ ၵၢၼ်တေႃးၽႃႈတေႃးႁုၵ်ႇလႄႈ ၵၢၼ်ပႂ်ႉယၢမ်း ၸဵမ်ၸိူဝ်းၼႆႉ။ သင်ၾၢႆႇၸဝ်ႈၼႃႈတီႈ လူင်ပွင်ၸိုင်ႈထႆး ၵူတ်ႇထတ်းႁၼ် ႁႅင်းၵၢၼ်ႁဵတ်းၽိတ်းပၵ်းပိူင်ႁဵတ်းၵၢၼ် ၸိူဝ်းဢၼ်ႁၢမ်ႈဝႆႉၼၼ်ႉၸိုင် ႁဵတ်းၸူဝ်ႈၵႅပ်ႉၵူၺ်းၵေႃႈယဝ်ႉ တိုၼ်းတေလႆႈၺႃးတူတ်ႈတၢမ်ႇမႂ် ငိုၼ်းထႆး 5,000 ဝၢတ်ႇ ထိုင် 50,000 ဝၢတ်ႇ ၵူၺ်းဢမ်ႇၵႃး ၸၢင်ႈၺႃးသူင်ႇပွၵ်ႈၶိုၼ်းႁိူၼ်း ၸိုင်ႈမိူင်းၽႂ်မၼ်း ဝႃႈၼႆ။ လိူဝ်ၼၼ်ႉ တင်ႈတႄႇဝၼ်းၺႃးတူတ်ႈတၢမ်ႇၼၼ်ႉသေ ၼႂ်းၶၢဝ်းတၢင်း 2 ပီ တေဢမ်ႇမီးသုၼ်ႇလႆႈၶဝ်ႈမႃးယွၼ်းႁဵတ်းၵၢၼ်ၼႂ်းမိူင်းထႆးၶိုၼ်း။ ၼၢႆးၸၢင်ႈၸိူဝ်းႁပ်ႉႁဵတ်းၵၢၼ်ဝႆႉၼၼ်ႉၵေႃႈ တေၺႃးတၢမ်ႇငိုၼ်း လူၺ်ႈတၢင်းၽိတ်း ႁပ်ႉၵူၼ်းမိူင်းၼွၵ်ႈႁဵတ်းၵၢၼ်ၽိတ်းပၵ်းပိူင်။ တႃႇႁႅင်းၵၢၼ်ၼိုင်ႈၵေႃႉ တူတ်ႈတၢမ်ႇငိုၼ်း 10,000 ဝၢတ်ႇ ၸိုင် 100,000 ဝၢတ်ႇ။ သင်ပူၼ်ႉပႅၼ်တၢင်းၽိတ်းထႅင်ႈပွၵ်ႈသွင်ၸိုင် တေၺႃးတၢမ်ႇၶွၵ်ႈ 1 ပီလႄႈ တၢမ်ႇငိုၼ်း 50,000 ဝၢတ်ႇ ထိုင် 200,000 ဝၢတ်ႇ၊ ဢမ်ႇၼၼ် တၢမ်ႇငိုၼ်းလႄႈ တင်းတၢမ်ႇၶွၵ်ႈ တင်းသွင်လွင်ႈၼႆယဝ်ႉ။ ယၢမ်းလဵဝ် ၾၢႆႇၸဝ်ႈၼႃႈတီႈပလိၵ်ႈထႆးၶဝ် ၸွမ်းၶဝ်ႈသွၵ်ႈဢွင်ႈတီႈ လမ်းၶၢတ်ႈလႆႈဝႃႈ မီးၵူၼ်းၼွၵ်ႈမိူင်းႁဵတ်းၵၢၼ်လူၺ်ႈ ဢမ်ႇမႅၼ်ႈၸွမ်းပၵ်းပိူင်ၵူႈတီႈ ၸွမ်းႁၢၼ်ႉၶၢႆတၢင်းၵိၼ် ဢွင်ႈတီႈသူၼ်ႁဵတ်းၵၢၼ်လႄႈ ႁွင်ႈၶၢတ်ႈႁိူၼ်းၶၢတ်ႈ ၸိူဝ်းၼႆႉ ၵူႈတီႈႁၢဝ်ႈႁႅင်း။ မိူဝ်ႈလိူၼ်ၸုၼ်ႇ ဝၼ်းထီႉ 11 ပူၼ်ႉမႃးၼႆႉၵေႃႈ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈၼွၵ်ႈမိူင်းထႆးၶဝ် ၶဝ်ႈၵႂႃႇၵူတ်ႇထတ်း ႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ တီႈၼိုင်ႈ ၼႂ်းဝဵင်းမိူင်းၵွၵ်ႇ တိၵ်ႉၺွပ်းလႆႈ ၵူၼ်းမိူင်းမၢၼ်ႈ ၸဵတ်းၵေႃႉ ဢၼ်ယိပ်းဝီႇသႃႇလုၵ်ႈႁဵၼ်းသေ ႁဵတ်းၵၢၼ် ဝႃႈၼႆ။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။